လုၵ်ႈဢွၼ်ႇၸၢႆး ဢၼ်မႃးၸွမ်းသၢႆၼမ်ႉ။ တီႈၼႂ်းပႃႇထိူၼ်ႇလိုၵ်ႉလူင်တီႈၼိုင်ႈ မီးသွင်းသၢၼ်ဢၼ်ၼိုင်ႈ လႆမႃးၸွမ်းသၢႆၼမ်ႉသေ လႆမႃးၶမ်ယူႇတီႈမၢၵ်ႇႁိၼ်ႁိမ်းၽင်ႇၼမ်ႉ ဢမ်ႇပေႃးၵႆၵၼ်တင်း ႁိမ်းသုမ်ႉဢွၼ်ႇလင်ၼိုင်ႈ။ သုမ်ႉဢွၼ်ႇလင်ၼၼ်ႉ ပဵၼ်တီႈလိုဝ်ႈသဝ်း ၶုၼ်ႁေႃၶမ်းမိူင်းၼိုင်ႈ။ ၶုၼ်ႁေႃၶမ်းမိူင်းၼၼ်ႉ ၵႆႉဢွၵ်ႇလႄႇထိူၼ်ႇတႃႇသေႇ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ဢွၵ်ႇမႃးလႄႇပွၵ်ႈၼႆႉ ဢမ်ႇပေႃးမီးတၢင်းသိူဝ်းမိူၼ်မိူဝ်ႈပူၼ်ႉမႃး။ ၵွပ်ႈပိူဝ်ႈဝႃႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း တိူဝ်ႉၸႂ်လွင်ႈဢၼ်လႆႈသုမ်းလုၵ်ႈၵႂႃႇပႃးထူၼ်ႈသွင်ယဝ်ႉ။ ပွၵ်ႈၼႆႉ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ဢမ်ႇပေႃးၶႂ်ႈမႃးလႄႇထိူၼ်ႇၵႃႈႁိုဝ်သေတႃႉ ၵူၺ်းၵႃႈ ၵဵင်ၸႂ်ဢမၢတ်ႈၽွင်းမိူင်း ယွၼ်ႉပိူဝ်ႈၸဝ်ႈဢမၢတ်ႈလူင်ၼႂ်းမိူင်းမၼ်းၸဝ်ႈ လႆႈၶိၼ်းၵၼ်ဝႆႉတင်းဢမၢတ်ႈဢၼ်မိူင်းယူႇသဝ်းၵိၼ်ၸမ်ၵၼ် တွၼ်ႈတႃႇတေဢွၵ်ႇႁႃလိုပ်ႈတူဝ်ထိူၼ်ႇၸွမ်းၵၼ်။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၶႂ်ႈၶၢႆႉဝၼ်းလႄႇထိူၼ်ႇဢွၵ်ႇၵႂႃႇသေတႃႉ ၵူၺ်းၵႃႈ ၵဵင်ၸႂ်ၸဝ်ႈဢမၢတ်ႈ ယွၼ်ႉၸဝ်ႈဢမၢတ်ႈမိူၼ်ပဵၼ်တူဝ်တႅၼ်းမိူင်းမၼ်းၸဝ်ႈ ၸင်ႇလႆႈၶတ်းၸႂ်ဢွၵ်ႇမႃးလိုပ်ႈတူဝ်ထိူၼ်ႇၸွမ်းၶဝ်။ ဝၢႆးသေဢွၵ်ႇၶၢဝ်းတၢင်းမႃးႁွတ်ႈတီႈသုမ်ႉဢွၼ်ႇဢၼ်မၼ်းၸဝ်ႈၵႆႉမႃးလိုဝ်ႈႁိူဝ်ႉၵေႃႈ မိူင်းၶမ်ႈယဝ်ႉမိူၼ်ၵၼ်။ မၼ်းၸဝ်ႈၸင်ႇၶိုၼ်းၵႂႃႇၼွၼ်းလိုဝ်ႈႁိူဝ်ႉၼိူဝ်သုမ်ႉၼႆႉ တေႃႇထိုင်မိူင်းသမ်ႉပေႃးလႅင်း။ ပေႃးဝႃႈမိူင်းလႅင်းယဝ်ႉ မၼ်းၸဝ်ႈလူင်းၵႂႃႇသုၵ်ႈၼႃႈသုၵ်ႈတႃတီႈႁွင်ႈၼမ်ႉၼၼ်ႉ။ ပေႃးဝႃႈႁွတ်ႈတီႈႁွင်ႈၼမ်ႉယဝ်ႉ မၼ်းၸဝ်ႈႁၼ်သွင်းသၢၼ်ဢၼ်ၼိုင်ႈ လႆမႃးၶမ်ဝႆႉယူႇတီႈႁိမ်းမၢၵ်ႇႁိၼ်။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၵေႃႈ ပႅၵ်ႇပိူင်ႈၸႂ် ၸင်ႇပႆၶဝ်ႈၵႂႃႇတူၺ်း။ ၽွင်းမၼ်းၸဝ်ႈႁၼ်ဢၼ်မီးယူႇတီႈၼႂ်းသွင်းသၢၼ်ၼၼ်ႉ မၼ်းၸဝ်ႈၵေႃႈတူၵ်းၸႂ်။ ၼႂ်းသွင်းၼၼ်ႉ မီးလုၵ်ႈဢွၼ်ႇမွၵ်ႈ 2 လိူၼ် 3 လိူၼ် ၼွၼ်းဝႆႉယူႇ။ တူဝ်လဵၵ်ႉလဵၵ်ႉဢွၼ်ႇၵူၺ်း ႁေႃႇဝႆႉၽႃႈဢၼ်ၶႅမ်ႉၶႅမ်ႉဝႆႉ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၵေႃႈ ပႅၵ်ႇပိူင်ႈၸႂ်။ မၼ်းၸဝ်ႈလွမ်တူၺ်းႁွင်ႈၼမ်ႉၸိူဝ်းၼၼ်ႉသေတႃႉ ၵူၺ်းၵႃႈ ဢမ်ႇႁူႉဝႃႈလုၵ်ႈဢွၼ်ႇၼၼ်ႉ လုၵ်ႉတၢင်းလႂ်မႃး။ မၼ်းၸဝ်ႈၵေႃႈ ယၵ်ႉတူၺ်းလုၵ်ႈဢွၼ်ႇၼၼ်ႉသေ ယူႇယူႇလုၵ်ႈဢွၼ်ႇႁွင်ႉႁႆႈဢွၵ်ႇမႃး။ ၵမ်းၼၼ်ႉ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၵေႃႈ ၼႅတ်ႈႁွပ်ႇဢဝ်သွင်းၼၼ်ႉ ၵႂႃႇတီႈသုမ်ႉမၼ်းၸဝ်ႈယဝ်ႉ။ ၸဝ်ႈဢမၢတ်ႈၶဝ် ၼႅတ်ႈၶဝ်ႈမႃးတူၺ်း ၵွပ်ႈဝႃႈလႆႈငိၼ်းသဵင်ႁႆႈလုၵ်ႈဢွၼ်ႇ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ဝၢင်းသွင်းၼၼ်ႉလူင်းဝႆႉႁိမ်းသုမ်ႉယဝ်ႉၵေႃႈ ယၵ်ႉတူၺ်းလုၵ်ႈဢွၼ်ႇၼၼ်ႉ။ လုၵ်ႈဢွၼ်ႇၼႆႉ လုၵ်ႉလႂ်မႃးၶႃႈလႃႇၸဝ်ႈႁဝ်း။ ၸဝ်ႈဢမၢတ်ႈၶဝ်ထၢမ်။ ၵဝ်ၸဝ်ႈၵေႃႈဢမ်ႇႁူႉမိူၼ်ၵၼ်။ ၵဝ်ၶႃႈၵႂႃႇသုၵ်ႈၼႃႈသေ လႆႈႁၼ်သွင်းဢၼ်ၼႆႉ မႃးၶမ်ဝႆႉယူႇတီႈမၢၵ်ႇႁိၼ်။ ႁၼ်လုၵ်ႈဢွၼ်ႇမီးယူႇၼႂ်းမၼ်း ပၢႆပဵၼ်ၵူၼ်းၸၢႆးဢွၼ်ႇၼႃႇ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ယၵ်ႉတူၺ်းၼႃႈလုၵ်ႈဢွၼ်ႇၼၼ်ႉယဝ်ႉ သၢႆတႃဢွၼ်ႇမၼ်းၸၢႆးၵေႃႈ ပေႃးသႂ်လူင်ဝႆႉ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၸင်ႇၼႅတ်ႈတႅပ်းတတ်းသဵၼ်ႈၸႂ် ဢွၼ်ဢဝ်လုၵ်ႈဢွၼ်ႇလႄႈ ဢမၢတ်ႈၶဝ်ၸိူဝ်းၼၼ်ႉ ပွၵ်ႈၶိုၼ်းမိူဝ်းၼႂ်းဝၢင်းႁေႃ။ မၼ်းၸဝ်ႈတင်ႈၸႂ်ဝႆႉဝႃႈ ဢၢၼ်းယုၵ်ႉဢဝ်လုၵ်ႈဢွၼ်ႇၸၢႆးၵေႃႉၼႆႉ ပၼ်ၼၢင်းမေးမၼ်းၸဝ်ႈ။ ၵွပ်ႈပိူဝ်ႈဝႃႈ ၸဝ်ႈၼၢင်းမႁေႇသီႇ ၸပ်းပတိသၼ်ႇထေႇသွင်ပွၵ်ႈယဝ်ႉ။ ၵူၺ်းၵႃႈ မိူဝ်ႈလႆႈ 3 လိူၼ်ၵေႃႈ လုၵ်ႈဢွၼ်ႇမၼ်းၼၢင်း တူၵ်းပဵၼ်တင်းသွင်ပွၵ်ႈ။ ၸဝ်ႈၼၢင်းၵေႃႈ တိူဝ်ႉၸႂ် ယွၼ်ႉဢမ်ႇမီးလုၵ်ႈပၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းလႆႈသေပွၵ်ႈ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ပၼ်ႁႅင်းၸႂ်မၼ်းၼၢင်းဝႃႈ ဢမ်ႇၸႂ်ႈတၢင်းၽိတ်းမၼ်းၼၢင်း။ ၵူၺ်းၵႃႈ မၼ်းၼၢင်းၵေႃႈ တိုၵ်ႉၶီငဝ်မွင်ၸႂ်ယူႇ။ မိူဝ်ႈၸဝ်ႈၼၢင်းမႁေႇသီႇ ႁၼ်လုၵ်ႈဢွၼ်ႇၼႂ်းသွင်းၼၼ်ႉလႄႈ လႆႈငိၼ်းၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၶႆႈၼႄၵူႈလွင်ႈယဝ်ႉ ၸဝ်ႈၼၢင်းၵေႃႈ ဢီးလူလုၵ်ႈဢွၼ်ႇၸၢႆးၵေႃႉၼၼ်ႉတႄႉတႄႉ။ ၸဝ်ႈၼၢင်းဢမ်ႇပႂ်ႉၶၢဝ်းယၢမ်းသင်။ ၸဝ်ႈပီႈ ၶႃႈၼွင်ႉယွၼ်းဢဝ်လုၵ်ႈဢွၼ်ႇၵေႃႉၼႆႉ မႃးပဵၼ်လုၵ်ႈၶႃႈၼွင်ႉၶႃႈၼႃႇ။ လႆႈယူႇယဝ်ႉ ၵွပ်ႈပိူဝ်ႈဝႃႈ ပီႈၵေႃႈဝူၼ်ႉၸိူင်ႉၼၼ်ယူႇယဝ်ႉ။ တင်းသွင်ၵေႃႈ လႆႈတၢင်ႇပၼ်ၸိုဝ်ႈၸၢႆးဢွၼ်ႇၼၼ်ႉဝႃႈ ၸဝ်ႈၸၢႆးလိူၼ်ၶမ်းၼႆယဝ်ႉ။ ၶဝ်လုမ်းလႃးတူၺ်းထိုင်ၸၢႆးဢွၼ်ႇၼၼ်ႉ လီလီငၢမ်းငၢမ်း တေႃႇႁွတ်ႈထိုင် 2 ၶူပ်ႇ။ ၵမ်းၼၼ်ႉ ၸဝ်ႈၼၢင်းမႁေႇသီႇ ၶိုၼ်းၸပ်းပတိသၼ်ႇထေႇထႅင်ႈပွၵ်ႈၼိုင်ႈ။ ၵူၺ်းၵႃႈ ပွၵ်ႈၼႆႉတႄႉ ဢမ်ႇမီးပၼ်ႁႃသင် တေႃႇထိုင်ပေႃးၵိူတ်ႇဢွၵ်ႇမႃး။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းလႄႈ ၸဝ်ႈၼၢင်းမႁေႇသီႇ လႆႈမီးလုၵ်ႈဢၼ်ပဵၼ်သၢႆၼိူဝ်ႉလိူတ်ႈတူဝ်ၵဝ်ႇမႃး။ တင်းသွင်ၵေႃႈ လႆႈတၢင်ႇပၼ်ၸိုဝ်ႈလုၵ်ႈၶႃဝႃႈ ၸဝ်ႈၸၢႆးဝူင်းလိူၼ်။ ဢမ်ႇဝႃႈတင်းသွင် တေမီးလုၵ်ႈၸၢႆး ဢၼ်ပဵၼ်သၢႆၼိူဝ်ႉလိူတ်ႈတူဝ်ၵဝ်ႇယဝ်ႉသေတႃႉ တင်းသွင်ၵေႃႈ ႁၵ်ႉၸဝ်ႈၸၢႆးလိူၼ်ၶမ်းမိူၼ်ၵဝ်ႇ ဢမ်ႇတွၼ်းဝူၼ်ႉဝႃႈ ပဵၼ်လုၵ်ႈၵဵပ်းသေပွၵ်ႈ။ ႁၵ်ႉၶႃတင်းသွင် ၽဵင်ႇပဵင်းၵၼ်။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ယိၼ်းၸူမ်း ဢၼ်မီးလုၵ်ႈၸၢႆးပဵၼ်သွင်ပႃး ဝၢၼ်ႈမိူင်းမၼ်းၸဝ်ႈ ၶိုၼ်ႈယႂ်ႇမီးတၢင်းသိူဝ်း ၶဝ်ႈၼမ်ႉတၢင်းၵိၼ်တဵမ်ထူၼ်ႈလီ ဝၢၼ်ႈမိူင်းၵေႃႈ ဢမ်ႇမီးၽေးၶဵၼ်သင်။ မီးသြႃႇဢၼ်ယူႇတၢင်ႇဝၢၼ်ႈတၢင်ႇမိူင်းၶဝ် မႃးယွၼ်းသွၼ်ပၼ်တၢင်းမေႃ တီႈၸဝ်ႈၸၢႆးဢွၼ်ႇတင်းသွင်။ မိူဝ်ႈတႄႇမၼ်း ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ဢမ်ႇပေႃးၶႂ်ႈယုမ်ႇၸႂ်ၶဝ်ၵႃႈႁိုဝ် ဝႃႈထုၵ်ႇလီႁပ်ႉႁိုဝ် ဢမ်ႇထုၵ်ႇလီႁပ်ႉႁိုဝ်။ ၵူၺ်းၵႃႈ မိူဝ်ႈၸဝ်ႈဢမၢတ်ႈလႆႈလဵပ်ႈႁဵၼ်းပိုၼ်းသြႃႇလူင်ၼၼ်ႉယဝ်ႉ ၸဝ်ႈလႆႈႁူႉဝႃႈ မီးပိင်ႇၺႃႇတၢင်းႁူႉတၢင်းမေႃ လၢႆၸိူဝ်ႉလၢႆပိူင်မိူၼ်ၵၼ်။ ၸဝ်ႈၸၢႆးဢွၼ်ႇတင်းသွင်ပႃးၵေႃႈ ယႂ်ႇမႃးၵႃႈသုင်မႃး ၼႂ်းၵႄႈၵၢင်တၢင်းႁၵ်ႉပေႃႈမႄႈ တင်းသွင်ပီႈၼွင်ႉၵေႃႈ မေႃႁၵ်ႉႁွမ်ၵၼ်တႄႉတႄႉ။ ၸဝ်ႈၸၢႆးလိူၼ်ၶမ်း ပႃးပီႈဢၢႆႈပဵၼ်ဢၼ်မေႃႁၵ်ႉၼွင်ႉလႄႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း တင်းၸဝ်ႈၼၢင်းမႁေႇသီႇၵေႃႈ ပဵၼ်ဢၼ်ယိၼ်းၸူမ်း လွင်ႈပီႈဢၢႆႈလူင်မေႃႁၵ်ႉၼွင်ႉမၼ်း။ တေႃႇထိုင်ၶၢဝ်းယၢမ်းပေႃးလႅၵ်ႈလၢႆႈပူၼ်ႉၵႂႃႇ တင်းသွင်ပီႈၼွင်ႉၵေႃႈ ပႃးယႂ်ႇၶိုၼ်ႈပဵၼ်ၸၢႆးၼုမ်ႇဢွၼ်ႇမႃးၸွမ်းၵၼ်။ တင်းသွင်ၵေႃႉတိုၵ်ႉႁၵ်ႉၵၼ်မိူၼ်ၵဝ်ႇ မိူၼ်မိူဝ်ႈၽွင်းတိုၵ်ႉၵေႃႉလဵၵ်ႉယူႇ။ သွင်ပီႈၼွင်ႉၼႆႉၵေႃႈ လႆႈၸႂ်လႄႇထိူၼ်ႇလႄႇၶိူဝ်း လိုပ်ႈတူဝ်ထိူၼ်ႇမိူၼ်ပေႃႈၶဝ်။ တင်းသွင်ၵေႃႉပီႈၼွင်ႉ မီးတၢင်းမေႃပိင်ႇၺႃႇဢၼ်မိူၼ်ၵၼ်။ သြႃႇလူင်ၶႃၼၼ်ႉ ၵႆႉၵႆႉမႃးၶႆႈၼႄၸဝ်ႈမုၼ်ယႂ်ႇၶုၼ်ႁေႃၶမ်းလႄႈ တင်းၸဝ်ႈၼၢင်းမႁေႇသီႇယူႇတႃႇသေႇ။ တင်းသွင်ၵေႃႉယိၼ်းၸူမ်းယိၼ်းႁၢၼ်ႉၸႂ် ၶႃဝူၼ်ႉဝႃႈ မိူဝ်းၼႃႈမႃး တင်းသွင်ပီႈၼွင်ႉၼႆႉ တေဢွၼ်ၵၼ်ဢုပ်ႉပိူင်ႇဝၢၼ်ႈမိူင်းႁႂ်ႈလီၶိုၼ်ႈ မိူၼ်ၼင်ႇဢၼ်ၶႃႈဢုပ်ႉပိူင်ႇမႃးၼႆယူႇ။ လွင်ႈဢမ်ႇထၢင်ႇၵေႃႈပဵၼ်မႃး ၸဝ်ႈၸၢႆးလိူၼ်ၶမ်း ယူႇယူႇႁၢႆၼႃႈႁၢႆတႃတေႃႇၵူႈၵေႃႉလႄႈ ၵႆႉမူၵ်းတူဝ်ယူႇၸွမ်းသႃႇမၼ်း ဢမ်ႇပေႃးသူၼ်ၸႂ်ၸဝ်ႈပေႃႈၸဝ်ႈမႄႈ လႄႈၼွင်ႉၸၢႆးမၼ်းမိူၼ်ၵဝ်ႇ ဢမ်ႇပေႃးၵႆႉၵႂႃႇလႄႇလိုပ်ႈတူဝ်ထိူၼ်ႇတူဝ်ၶိူဝ်း ၸွမ်းပေႃႈလႄႈၼွင်ႉၸၢႆးမၼ်းၸဝ်ႈ ၼင်ႈသေၸႂ်ပိဝ်ဝူၼ်ႉၵၢင်ႈယူႇပႃးလဵဝ်ႁင်းမၼ်း မိူၼ်ဢမ်ႇပေႃးမီးတၢင်းသိူဝ်းမိူၼ်မိူဝ်ႈပူၼ်ႉမႃး။ မိူဝ်ႈၸဝ်ႈၼၢင်းႁၼ်လုၵ်ႈၸၢႆးလူင်လႅၵ်ႈလၢႆႈပႅၵ်ႇပိူင်ႈၵႂႃႇၸိူင်ႉၼၼ် ဝူၼ်ႉဝႃႈၵူဝ်ၸဝ်ႈၸၢႆးလူင်ဝူၼ်ႉၼမ် ၵူဝ်မၼ်းၸႂ်လဵၵ်ႉဝႃႈပဵၼ်လုၵ်ႈဢွၼ်ႇၵဵပ်းၵူၺ်း။ ၸဝ်ႈၼၢင်းလူင်ၵေႃႈ ၸင်ႇႁွင်ႉဢဝ်ၸဝ်ႈၸၢႆးလူင် မႃးၶဝ်ႈထူပ်းၸဝ်ႈၼၢင်းလႄႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၸင်ႇလၢတ်ႈဝႃႈ ႁၵ်ႉမၼ်းၸဝ်ႈမိူၼ်ၵၼ်တင်းၸဝ်ႈၸၢႆးဢွၼ်ႇ ဢမ်ႇပိူင်ႈသင်ၵၼ်ၼႆယူႇ။ ၸဝ်ႈၸၢႆးလိူၼ်ၶမ်းၵေႃႈ ႁူႉထိုင်ၵၢင်ၸႂ်ပေႃႈမႄႈတင်းသွင် ႁၵ်ႉမၼ်းၸဝ်ႈတႄႉလႄႈ ၸင်ႇလၢတ်ႈပၼ်ၶေႃႈမၼ်ႈၵႅၼ်ႇဝႃႈ ၶႃႈတေတူၺ်းထိုင်လုမ်းလႃးၼွင်ႉၸၢႆး ႁႂ်ႈမၼ်းလီလီ ၸဝ်ႈမႄႈဢမ်ႇလူဝ်ႇဝူၼ်ႉၼမ် ၶႃႈမီးလွင်ႈၶမ်ၸႂ်ဢိတ်းၼိုင်ႈၵူၺ်းၶႃႈ။ ၸဝ်ႈလုၵ်ႈမီးလွင်ႈၶမ်ၸႂ်သင် ဝူၼ်ႉၵႂၢင်ႈၸိူင်ႉႁိုဝ်ၵေႃႈ မႃးလၢတ်ႈၼႄမႄႈလႆႈၼႃ မႃးထၢမ်မႄႈလႆႈၼႃလုၵ်ႈ။ ၸဝ်ႈၸၢႆးလိူၼ်ၶမ်းၵေႃႈ ၶဝ်ႈၵွတ်ႇမႄႈၶဝ်ၵမ်းလဵဝ် တႄႇၸဵမ်မိူဝ်ႈတွင်းၵႂၢမ်းမႃး ယၢမ်ႈလႆႈယူႇၼႂ်းဢွင်ႈၵွတ်ႇမႄႈၶဝ်ယူႇတႃႇသေႇ။ မၼ်းၸဝ်ႈဢမ်ႇၸႂ်ႈသၢႆၼိူဝ်ႉလိူတ်ႈလဵဝ်သေတႃႉ ၵူၺ်းၵႃႈ တင်းသွင်ၵေႃႈႁၵ်ႉမၼ်းၸဝ်ႈမိူၼ်လုၵ်ႈဢွၵ်ႇဢွၵ်ႇၶႃပႃးၼိုင်ႈ။ ၸဝ်ႈၸၢႆးလူင်ၵေႃႈ ႁၵ်ႉပေႃႈမႄႈတင်းသွင်မိူၼ်ၵၼ်။ ၵူၺ်းၵႃႈ မိူဝ်ႈလဵဝ်ၼႆႉ မၼ်းၸဝ်ႈမီးလွင်ႈသိူင်ႇသိမ်း မၢင်ၸိူဝ်ႉမၢင်လွင်ႈ ၶမ်ဝႆႉယူႇၼႂ်းၸႂ်မၼ်းၸဝ်ႈ ပဵၼ်ဢၼ်ဝူၼ်ႉၵၢင်ႈဝႃႈ တေလႆႈတႅပ်းတတ်းၸႂ်ၸိူင်ႉႁိုဝ်လီ။ ဝၢႆးၼၼ်ႉမႃး သြႃႇလူင်ၶႃပီႈၼွင်ႉ ဢၼ်ယၢမ်ႈသင်ႇသွၼ်ၶဝ်ပီႈၼွင်ႉမႃးၵေႃႈ ႁၢႆဢွၵ်ႇမိူင်းၵႂႃႇ ဢမ်ႇမီးၽႂ်ႁူႉဝႃႈ မၼ်းႁၢႆၵႂႃႇလႂ်။ ၶၢဝ်းယၢမ်းပူၼ်ႉၵႂႃႇ 2 လိူၼ် ဝၢႆးသေၼၼ်ႉ ၸဝ်ႈၸၢႆးလိူၼ်ၶမ်းၵေႃႈ လႆႈႁၢႆထႅင်ႈပႃးၼိုင်ႈ။ ပိူၼ်ႈဢွၼ်ၵၼ်မႃးႁႃမၼ်းၸဝ်ႈၼႂ်းမိူင်းၵေႃႈ ဢမ်ႇထူပ်းႁၼ်။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း သင်ႇႁႂ်ႈသိုၵ်းႁၢၼ်ၶဝ် ဢွၵ်ႇၸွမ်းႁႃၼွၵ်ႈမိူင်း ၸွမ်းထိူၼ်ႇၼွၵ်ႈမိူင်းၵေႃႈ ဢမ်ႇထူပ်းႁၼ်။ ၸဝ်ႈၼၢင်းမႁေႇသီႇလႄႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း မႆႈၸႂ်ၸဝ်ႈၸၢႆးလူင်တႄႉတႄႉ ထိုင်တီႈၸဝ်ႈၼၢင်းလူင် ၵိၼ်ဢမ်ႇဝၢၼ်ၼွၼ်းဢမ်ႇလပ်း ဝၼ်းဝၼ်းသေလၢႆ ၸဝ်ႈၼၢင်းၵုမ်ႇၼင်ႈငဝ်သေ ထၢမ်ႁႃၸဝ်ႈၸၢႆးလူင်ယူႇတႃႇသေႇ။ မိူဝ်ႈၸဝ်ႈၸၢႆးဢွၼ်ႇဝူင်းလိူၼ် ႁၼ်မႄႈမၼ်းၸဝ်ႈဢမ်ႇမီးတၢင်းသိူဝ်း ယွၼ်ႉပိူဝ်ႈပီႈၸၢႆးလူင်ႁၢႆၵႂႃႇ ၸမ်မီးလိူၼ်ပၢႆယဝ်ႉ မၼ်းၸဝ်ႈၸင်ႇတႅပ်းတတ်းသဵၼ်ႈၸႂ် ဢၢၼ်းဢွၵ်ႇၵႂႃႇၸွမ်းႁႃပီႈၸၢႆးထႅင်ႈၽၢႆႇၼိုင်ႈၼႆယဝ်ႉ။ မႄႈဢမ်ႇလူဝ်ႇမႆႈၸႂ်ၶႃႈၼႃ လုၵ်ႈတေဢွၵ်ႇၵႂႃႇၸွမ်းႁႃပီႈၸၢႆး ပွၵ်ႈၶိုၼ်းမႃးႁႃမႄႈၵူၺ်းၶႃႈၼႃ။ ဝၢႆးၼၼ်ႉ ၸဝ်ႈၸၢႆးဝူင်းလိူၼ်ၵေႃႈ ၶီႇမႃႉဢွၵ်ႇၵႂႃႇၸွမ်းႁႃၵူႈတီႈၵူႈတၢင်း တီႈဢၼ်ၶႃပီႈၼွင်ႉ လႄႇၵႆႉႁႃလိုပ်ႈတူဝ်ထိူၼ်ႇတူဝ်ၶိူဝ်းၸိူဝ်းၼၼ်ႉ ဢွၵ်ႇၸွမ်းႁႃပေႃးၸွတ်ႇပေႃးၸႄး ၵူၺ်းၵႃႈ ဢမ်ႇထူပ်းႁၼ်ၵေႃႉပဵၼ်ပီႈၸၢႆးလူင်မၼ်း။ ၸဝ်ႈၸၢႆးဢွၼ်ႇၵေႃႈ ဢမ်ႇယွမ်းသုမ်း ၸင်ႇသိုပ်ႇၶီႇမႃႉဢွၵ်ႇၸွမ်းႁႃပီႈၸၢႆးမၼ်းထႅင်ႈ။ ၵူၺ်းၵႃႈ မၼ်းၸဝ်ႈတႄႉ ဢမ်ႇႁူႉတူဝ်ဝႃႈ ပီႈၸၢႆးလူင်မၼ်း ယူႇဢမ်ႇၸမ်ဢမ်ႇၵႆသေ ၸွမ်းတူၺ်းၼွင်ႉၸၢႆးမၼ်းၸဝ်ႈယူႇ ၵူႈၶိင်ႇၵူႈၶၢဝ်းယၢမ်း။ လွင်ႈဢၼ်ၸဝ်ႈၸၢႆးလိူၼ်ၶမ်း ယူႇဢမ်ႇၸမ်ဢမ်ႇၵႆၵေႃႉၼွင်ႉၸိူင်ႉၼၼ်ၵေႃႈ ယွၼ်ႉပိူဝ်ႈမၼ်းၸဝ်ႈ ပႂ်ႉၵႅတ်ႇၶႄၵေႃႉၼွင်ႉမိူၼ်ၵၼ်။ ထိုင် မႃးၼင်ႇဝၼ်းၼိုင်ႈ ၽွင်းၸဝ်ႈၸၢႆးလိူၼ်ၶမ်း တိုၵ်ႉၶီႇမႃႉလွမ်တူၺ်းၼွင်ႉၸၢႆးမၼ်းၸဝ်ႈယူႇၼၼ်ႉ မၼ်းၸဝ်ႈၸင်ႇႁၼ်မႅၼ်ႈ ပိုင်ႈၵၢင်ႇလႅမ်ႈၼိုင်ႈ လုၵ်ႉၼႂ်းယုမ်းတီႈၼိုင်ႈ ပုင်ႈဢွၵ်ႇမႃးႁႃၵေႃႉၼွင်ႉမၼ်းၸဝ်ႈ။ မိူဝ်ႈႁၼ်ၸိူင်ႉၼၼ် ၸဝ်ႈၸၢႆးလိူၼ်ၶမ်းၵေႃႈ ၼႅတ်ႈၶီႇမႃႉဢွၵ်ႇမႃး ဢဝ်လႅဝ်းၶုၼ်ၽတ်ႉပႅတ်ႈ လႅမ်ႈပိုၼ်ၵၢင်ႇၼၼ်ႉသေ ၶဝ်ႈမႃးႁႃၼွင်ႉၸၢႆးမၼ်းၵမ်းလဵဝ်။ ၼွင်ႉၸၢႆးမၼ်းၵေႃႈ ယိၼ်းၸူမ်းလီၸႂ်တႄႉတႄႉဝႃႈဝႃႈ ဢၼ်လႆႈထူပ်းႁၼ်ၵေႃႉပီႈၸၢႆးမၼ်း။ ၵမ်းလိုၼ်းသုတ်း ၶႃႈၵေႃႈထူပ်းႁၼ်ပီႈၸၢႆးႁဝ်းယဝ်ႉ။ ၶိုၼ်းပွၵ်ႈမိူဝ်းၼႂ်းမိူင်းၶိုၼ်းၶႃႈၼႃႈ၊ မႄႈမွင်းပႂ်ႉပီႈႁဝ်းဝႆႉယူႇ။ ၶႃႈပွၵ်ႈမိူဝ်းၶိုၼ်းဢမ်ႇလႆႈၼႃႈ။ ၸဝ်ႈၸၢႆးဝူင်းလိူၼ်ၵေႃႈ ပႅၵ်ႇပိူင်ႈၸႂ် လွင်ႈဢၼ်ပီႈၸၢႆးမၼ်းၸဝ်ႈလၢတ်ႈၸိူင်ႉၼၼ်။ မၼ်းၸဝ်ႈဢမ်ႇတၼ်းလႆႈထၢမ်သင်ထႅင်ႈ ယူႇယူႇၵေႃႈ မီးသဵင်လင်မေႃးမႃး။ ၶႃႈၵေႃႈဝူၼ်ႉဝႃႈ ၸဝ်ႈထုၵ်ႇလီၶိုၼ်းၶဝ်ႈမိူဝ်းၶိုၼ်း ၼႂ်းမိူင်းၶိုၼ်းမိူၼ်ၵၼ်ၼႃႈ ၸဝ်ႈၸၢႆးလိူၼ်ၶမ်း။ သြႃႇ သြႃႇႁဝ်းႁၢႆၵႂႃႇတီႈလႂ်မႃး။ ၶႃႈယိၼ်းၸူမ်းတႄႉယဝ်ႉ ဢၼ်လႆႈႁၼ်သြႃႇလူင်ႁဝ်းၸိူင်ႉၼႆ။ ၸဝ်ႈၸၢႆးဝူင်းလိူၼ် ဢမ်ႇမီးလွင်ႈပႅၵ်ႇပိူင်ႈၸႂ်သင် လွင်ႈဢၼ်သြႃႇလူင်ၶႃၼၼ်ႉ ယူႇယူႇၽုတ်းဢွၵ်ႇမႃးၸိူင်ႉၼၼ်။ ၶႃႈဢွၵ်ႇမႃးႁႃၸဝ်ႈပီႈ ယဝ်ႉၵေႃႈသမ်ႉမႃးထူပ်းႁၼ်ပႃးသြႃႇလူင်ႁဝ်းၸိူင်ႉၼႆ ၶႃႈယိၼ်းၸူမ်းတႄႉယဝ်ႉၶႃႈၼႃႈ။ ၶႃႈဢမ်ႇလႆႈႁၢႆၵႂႃႇလႂ်ၼႃႈ၊ ၶႃႈၵေႃႈတေၶိုၼ်းပွၵ်ႈမိူဝ်းၶိုၼ်းယဝ်ႉမိူၼ်ၵၼ်။ ဝႃႈႁိုဝ်လႃႇ ၸဝ်ႈၸၢႆးလိူၼ်ၶမ်း ၸွင်ႇတေပွၵ်ႈမိူဝ်းၸွမ်းၵၼ်ၼႄႇ။ ၸဝ်ႈၸၢႆးလိူၼ်ၶမ်းၵေႃႈ ယၵ်ႉတူၺ်းၼႃႈသြႃႇမၼ်း။ ၽိူဝ်ႇၵမ်းၼၼ်ႉ ၸဝ်ႈၸၢႆးဢွၼ်ႇ ၸင်ႇလႆႈႁၼ်တင်းသွင် မိူၼ်မီးလွင်ႈပႅၵ်ႇပိူင်ႈဝႆႉ၊ တင်းသၢမ်ၵေႃႈ ယၵ်ႉတူၺ်းၼႃႈၵၼ်။ သြႃႇလူင်ၶႃၼၼ်ႉ ယၵ်ႉတူၺ်းပီႈဢၢႆႈလူင်မၼ်းဝႆႉ သၢႆတႃမိူၼ်မီးလွင်ႈသူင်ႇသိမ်း။ ၸဝ်ႈၸၢႆးလိူၼ်ၶမ်းၵေႃႈ ၵူမ်ႈၼႃႈလူင်းပႅတ်ႈၵမ်းလဵဝ်။ ၸဝ်ႈတင်းသွင် မီးလွင်ႈသင်ၵၼ်လႃႇ လၢတ်ႈၼႄၶႃႈၽွင်ႈ ၸွင်ႇတေလႆႈၼႄႇ။ ဢမ်ႇမီးလွင်ႈသင်ၼႃႈ၊ ၶႃႈၵေႃႈၶႂ်ႈႁႂ်ႈၸဝ်ႈၸၢႆးလိူၼ်ၶမ်း ပွၵ်ႈမိူဝ်းၼႂ်းမိူင်းၵႃႈၼၼ်ႉၵူၺ်း။ သြႃႇလူင်ၶႃ ၸင်ႇလၢတ်ႈၸိူင်ႉၼၼ်။ ၼၼ်ႉယဝ်ႉၶႃႈၼႃႈ ၸဝ်ႈပီႈ၊ ႁဝ်းဢွၼ်ၵၼ်ပွၵ်ႈမိူဝ်းၶိုၼ်းၼႂ်းမိူင်းၶိုၼ်းၶႃႈၼႃႈ။ ၸဝ်ႈမႄႈမွင်းပႂ်ႉၸဝ်ႈပီႈႁဝ်းဝႆႉယူႇ။ သင်ဝႃႈၶႃႈယူႇတီႈၼႆႈ ၵူႈၵေႃႉတေလႆႈလွတ်ႈၽေးၶဵၼ်လီလိူဝ်သေၼႆႉ။ ၽေးၶဵၼ်ဢီႈသင်ၶႃႈလႃႇ ၸဝ်ႈပီႈ၊ ၼႆႉမၼ်းပဵၼ်လွင်ႈဢီႈသင်ၵၼ်။ ၸဝ်ႈၸၢႆးဝူင်းလိူၼ် လၢတ်ႈဢမ်ႇပႆႇတၼ်းသုတ်း မီးပိုၼ်ၵၢင်ႇလႅမ်ႈၼိုင်ႈ ပုင်ႈလူင်ၶဝ်ႈမႃးႁႃၼွင်ႉၸၢႆးမၼ်း။ မိူဝ်ႈၸဝ်ႈၸၢႆးလိူၼ်ၶမ်း လႆႈႁၼ်ၸိူင်ႉၼၼ် ၸင်ႇထွတ်ႇလၢပ်ႇမၼ်းၽၼ်းပႅတ်ႈ ပိုၼ်ၵၢင်ႇၼၼ်ႉ ပဵၼ်သွင်ပွတ်းၵမ်းလဵဝ်။ ၶႃႈလၢတ်ႈၼႄၸဝ်ႈၵူႈလွင်ႈ ဢၼ်ၸဝ်ႈထုၵ်ႇလီႁဵတ်း ၵူၺ်းၵႃႈၸဝ်ႈဢမ်ႇႁဵတ်း။ ၶႃႈတေလၢတ်ႈၸဝ်ႈပွၵ်ႈၼႆႉ ပဵၼ်ၵမ်းလိုၼ်းသုတ်းၵူၺ်းယဝ်ႉၼႃႈ။ ၸဝ်ႈလုင်း ၶႃႈဢမ်ႇႁဵတ်းပဵၼ်လႆႈ၊ ပေႃးပဵၼ်ၸိူင်ႉၼၼ် ၶႃႈတေၵေႃႉႁဵတ်းၵူၺ်း။ ၶပ်းၶိုင်ၸဝ်ႈၸၢႆးဝူင်းလိူၼ်ၵမ်းလဵဝ်။ မိူဝ်ႈသြႃႇၶႃလၢတ်ႈၸိူင်ႉၼၼ် လႅမ်ႈပိုၼ်ၵၢင်ႇၵေႃႈ ပုင်ႈၶဝ်ႈမႃးႁႃၸဝ်ႈၸၢႆးဝူင်းလိူၼ်။ ၸဝ်ႈၸၢႆးလိူၼ်ၶမ်းၵေႃႈ ၸင်ႇႁႂ်ႈၼွင်ႉၸၢႆးၸဝ်ႈ ၶီႇမႃႉၼႅတ်ႈပၢႆႈ။ ၼွင်ႉၸၢႆးမၼ်းၸဝ်ႈၵေႃႈ တင်းဝူၼ်ႉၵႂၢင် တင်းၼႅတ်ႈၶီႇမႃႉပၢႆႈ။ မိူဝ်ႈၽွင်းမၼ်းတိုၵ်ႉၶီႇမႃႉလႅၼ်ႈပၢႆႈယူႇၼၼ်ႉ မီးပိုၼ်ၵၢင်ႇလႅမ်ႈၼိုင်ႈ ပုင်ႈမႃးႁႃၵေႃႉၼွင်ႉ။ မိူဝ်ႈပီႈၸၢႆးလူင်မၼ်းၸဝ်ႈ လႆႈႁၼ်ၸိူင်ႉၼၼ်ၵေႃႈ ၼႅတ်ႈဝႅၼ်ၵွတ်ႇဢဝ်ၼွင်ႉၸၢႆးမၼ်းၸဝ်ႈၵမ်းလဵဝ်။ ပိုၼ်ၵၢင်ႇၵေႃႈ ပၵ်းသႂ်ႇၵၢင်လင်ၵေႃႉပီႈမၼ်းၸဝ်ႈ။ တင်းသွင်ၵေႃႈ တူၵ်းလူင်းၵႂႃႇၼိူဝ်လင်မႃႉယဝ်ႉၵေႃႈ ၼွၼ်းၵူဝ်ႈၵၼ်ယူႇၼိူဝ်လိၼ်။ ၸဝ်ႈၸၢႆးလိူၼ်ၶမ်း ပဵၼ်သင်ၸဝ်ႈႁဵတ်းၸိူင်ႉၼႆ၊ ၸဝ်ႈၼႆႉငိူဝ်ႈတႄႉယဝ်ႉၼႃႈ။ သြႃႇၶႃ ပႆၶဝ်ႈၵႂႃႇႁႃၸၢႆးလိူၼ်ၶမ်းယဝ်ႉၵေႃႈ လၢတ်ႈၸိူင်ႉၼၼ်ဢွၵ်ႇမႃး။ မိူဝ်ႈၽွင်းၸိူင်ႉၼၼ် ၸဝ်ႈၸၢႆးဝူင်းလိူၼ်ၵေႃႈ ၼႅတ်ႈယုၵ်ႉႁူဝ်မၼ်းၸဝ်ႈၶိုၼ်ႈမႃးတူၺ်း ၸင်ႇလႆႈႁၼ်မိူၼ်ပဵၼ်သိုၵ်းႁၢၼ် ပူၵ်ႉၼႃႈသႂ်ႇၽႅၼ်ႇသီလမ် ယိပ်းပိုၼ်ၵၢင်ႇသေ လွမ်ႉႁွပ်ႈၶႃပီႈၼွင်ႉဝႆႉယူႇ။ ၵမ်းၼၼ်ႉ သြႃႇၶႃၵေႃႈ ယုၵ်ႉဢဝ်လၢပ်ႇဢၼ်မီးယူႇၼႂ်းမိုဝ်းမၼ်းၼၼ်ႉ ဢၢၼ်းၽၼ်းၶေႃးၶႃပီႈၼွင်ႉ။ မိူဝ်ႈၼၼ်ႉ မီးလႅမ်ႈပိုၼ်ၵၢင်ႇပုင်ႈၶဝ်ႈမႃးႁႃၸုမ်းသြႃႇၶႃ။ မီးလႅမ်ႈပိုၼ်ၵၢင်ႇလႅမ်ႈၼိုင်ႈ မႃးပၵ်းသႂ်ႇၼႃႈဢူၵ်းသြႃႇလူင်ၶႃၼၼ်ႉ။ လုၵ်ႈၼွင်ႉမၼ်းၵေႃႈ ၵမ်ႈၽွင်ႈတၢႆ ၵမ်ႈၽွင်ႈၵေႃႈ ၼႅတ်ႈဢွၼ်ၵၼ်လႅၼ်ႈပၢႆႈ။ ၸဝ်ႈၸၢႆးလိူၼ်ၶမ်း ၸဝ်ႈၸၢႆးဝူင်းလိူၼ် လုၵ်ႈတင်းသွင်ပဵၼ်ႁိုဝ်ၽွင်ႈ။ ၸဝ်ႈပေႃႈ ၸွႆႈၸဝ်ႈပီႈၽွင်ႈ၊ ၸဝ်ႈပီႈ ၸွႆႈၶႃႈဝႆႉ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းလႄႈ ဢမၢတ်ႈၶဝ် တၼ်းမႃးၸွႆႈ။ ၸဝ်ႈဝူင်းလိူၼ် ၶိုတ်းၶၢဝ်းယၢမ်း ၵူၺ်းၵႃႈ ဢမ်ႇတၼ်းၸွႆႈၸဝ်ႈၸၢႆးလိူၼ်ၶမ်းလႆႈ။ ပိုၼ်ၵၢင်ႇၼၼ်ႉ ယွၼ်ႉပိူဝ်ႈသႂ်ႇယႃႈၵွင်းဝႆႉလႄႈ ႁဵတ်းႁႂ်ႈမၼ်းၸဝ်ႈတၢႆထင်တီႈၵမ်းလဵဝ်ယူႇယဝ်ႉ။ ၽိူဝ်ႇၵမ်းၼၼ်ႉမႃး ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၸင်ႇလႆႈႁူႉဝႃႈ လုၵ်ႈဢွၼ်ႇၸၢႆးဢၼ်လႆမႃးၸွမ်းၼမ်ႉၼၼ်ႉ ပဵၼ်ၽႂ်လုၵ်ႉလႂ်မႃး။ မၼ်းၸဝ်ႈပဵၼ်လုၵ်ႈၸဝ်ႈမုၼ်ယႂ်ႇၶုၼ်ႁေႃၶမ်းမိူင်းၼိုင်ႈ။ ယွၼ်ႉပိူဝ်ႈမိူင်းၼၼ်ႉ မီးလွင်ႈသုၵ်ႉယုင်ႈဢူၼ်ၵဝ်း မီးၵူၼ်းၸပ်းတၢင်းပဵၼ် မီးသိုၵ်းမီးသိူဝ်ပဵၼ်ပၢင်တိုၵ်းၵၼ် ၵူၼ်းဝၢၼ်ႈၵူၼ်းမိူင်း လူမ်ႉတၢႆတင်းၼမ်တင်းလၢႆ ထိုင်တီႈမိူင်းပေႃးဢမ်ႇလီၶိုၼ်းလႆႈ။ ဢၼ်ပဵၼ်လုင်းၸဝ်ႈၸၢႆးလိူၼ်ၶမ်းၼၼ်ႉ ၸင်ႇပွမ်တူဝ်မႃးပဵၼ်သြႃႇၶႃႈယဝ်ႉ တိုၵ်းသူၼ်းဝၢင်းၽႅၼ် ႁႂ်ႈလၢၼ်ဢွၼ်ႇမၼ်း လုၵ်ႉၽိုၼ်ႉၶိုၼ်းပဵၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းမိူင်းၼႆႉၼႆယဝ်ႉ။ သြႃႇၼၼ်ႉ ပဵၼ်ၵူၼ်းဝၢင်းၽႅၼ် ၼင်ႇႁိုဝ်လၢၼ်မၼ်း တေမႃးထူပ်းၵၼ်တင်းၸဝ်ႈမုၼ်ယႂ်ႇၶုၼ်ႁေႃၶမ်းမိူင်းၼႆႉ။ လုင်းမၼ်းၵေႃႈ ၸင်ႇပွမ်တူဝ်မႃးႁဵတ်းပဵၼ်သြႃႇၶႃႈ။ မိူဝ်ႈလႆႈၶၢဝ်းယၢမ်းမီးတိုဝ်ႉတၢင်းယဝ်ႉ ၸင်ႇလၢတ်ႈၵူႈလွင်ႈပၼ်ၸဝ်ႈၸၢႆးလိူၼ်ၶမ်းလႆႈႁူႉ။ ယဝ်ႉၵေႃႈ သေႃႇယုင်ႈႁႂ်ႈပီႈၸၢႆးလႄႈၼွင်ႉ ၸၢင်ႈၸင်းၵၼ် မီးၽႅၼ်ၵၢၼ်ဝႃႈ ႁႂ်ႈၸဝ်ႈၸၢႆးလိူၼ်ၶမ်း လႆႈၼင်ႈပလၢင်ႇဢုပ်ႉပိူင်ႇဝၢၼ်ႈမိူင်းပႃးလဵဝ်။ ၵူၺ်းၵႃႈ ၸဝ်ႈၸၢႆးလိူၼ်ၶမ်း ႁဵတ်းဢမ်ႇလႆႈ လွင်ႈဢၼ်တေမႃးၶႃႈတၢႆပႅတ်ႈၼွင်ႉၸၢႆးဢၼ်ယႂ်ႇမႃးၸွမ်းၵၼ် ၸင်ႇထဵင်လုင်းမၼ်းၶိုၼ်း။ မိူဝ်ႈဢမ်ႇမိူၼ်ၸႂ်ယဝ်ႉ လုင်းမၼ်းၵေႃႈ ဢွၵ်ႇဝၢၼ်ႈမိူင်း ဢၢၼ်းၽႅၼ်ၵၢၼ်ႁူၵ်ႉႁၢႆႉလၵ်ႉလွမ်ၶႃႈၸဝ်ႈၸၢႆးဢွၼ်ႇၼႆယူႇ။ ၵေႃႉပီႈၵေႃႈ ယွၼ်ႉမႆႈၸႂ်လႄႈ ၸင်ႇတေဢွၵ်ႇယၢၼ်မိူင်းမႃး ဢၢၼ်းႁၢမ်ႈလုင်းမၼ်းၸဝ်ႈ ၸူဝ်ႈပႆႇတူၵ်းလိုၼ်းၼႆႉ။ ၵူၺ်းၵႃႈ ၵူႈလွင်ႈၵေႃႈ ဢဝ်ပဵၼ်လွင်ႈႁူၵ်ႉႁၢႆႉလူင်သေ မၼ်းၸဝ်ႈၸင်ႇယွမ်းတၢႆတၢင်ၼွင်ႉၸၢႆး။ ၸဝ်ႈၼၢင်းမႁေႇသီႇ တိူဝ်ႉၸႂ်တႄႉ ဢၼ်လႆႈသုမ်းၸဝ်ႈၸၢႆးလူင်ၵႂႃႇ။ ၸဝ်ႈၼၢင်းမႁေႇသီႇၵေႃႈ ယိၼ်းၸူမ်းၼမ်ႉၸႂ် ၸဝ်ႈၸၢႆးလိူၼ်ၶမ်း ဢၼ်ဢမ်ႇၸႂ်ႈသၢႆၼိူဝ်ႉလိူတ်ႈလဵဝ်ၵၼ် ၵူၺ်းၵႃႈႁၵ်ႉၼွင်ႉမၼ်းၸဝ်ႈ ၵႅတ်ႇၶႄလုမ်းလႃးပၼ်ၼွင်ႉမၼ်းၸဝ်ႈ ဢမ်ႇႁဵတ်းၽိတ်းၶေႃႈမၼ်ႈၵႅၼ်ႇ ဢၼ်တူဝ်ၵဝ်ႇယၢမ်ႈပၼ်ပေႃႈမႄႈဝႆႉ။ တႄႇဢဝ်ၼၼ်ႉမႃး ၸဝ်ႈၼၢင်းမႁေႇသီႇၵေႃႈ ၸင်ႇႁဵတ်းၵွင်းမူးသႂ်ႇလုပ်ႇၸဝ်ႈၸၢႆးလူင်သေ ဝႆႉၼႂ်းမိူင်းၶဝ် တူၺ်းထိုင်လုမ်းလႃးၵူႈဝၼ်းၵူႈဝၼ်း တေႃႇထိုင်မၼ်းၼၢင်းသဵင်ႈၵၢမ်ႇသုတ်းမုၼ်ၵႂႃႇ။ ၵွင်းမူးၼၼ်ႉၵေႃႈ လႆႈဢွၼ်ၵၼ်သိုပ်ႇလုမ်းလႃးမႃး ပၢၼ်ၼိုင်ႈယဝ်ႉသိုပ်ႇပၢၼ်ၼိုင်ႈ ၼႂ်းမိူင်းၼၼ်ႉယူႇယဝ်ႉ။